မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶၢဝ်ႇ ၸွမ်ၶမ်းသႃႇထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၸူပ်းၸၼ်ႉႁဵၼ်း 21 ဝၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ 21 ဝၼ်း ႁွတ်ႈထိုင်မႃးဝၼ်းမိူဝ်ႈၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈယိင်းၵေႃႈ ဢဝ်ၶေႃႈမုၼ်းလီလီ ၶေႃႈဝူၼ်ႉလီလီသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶဝ် 21 ဝၼ်းၵေႃႈ ဢွင်ႇၺႃႇဢွင်ႇၵျွင်း ၼႂ်းဝၼ်းမိူဝ်ႈၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢွင်ႇၺႃႇဢွင်ႇၵျွင်း ပႃးတႃႇမွင်ႁႆႈၵွင်တႆး ၼႆၶႃႈၼေႃႈ။ မႃးႁွင်ႉၵႂၢမ်းဢိတ်း ဢီႈသင်ၵေႃႈ ႁၢမ်ႈထႅင်ႈဝႃႈ ၶိုၼ်ႈၼႃႈယႂ်ႇမႂ်ႇသုင်မိူင်းတႆး ၵဝ်ႁႆႈယွတ်ႈထီႉႁေႃ သွၼ်ဢၢၼ်ႇလိၵ်ႈလၢႆ ႁႂ်ႈၸဵဝ်းမေႃႁဝ်းၽွမ်ႉၵၼ်ႁဵၼ်း ႁႂ်ႈပဵၼ်လိၵ်ႈမူႇလႃႇ သေႃးၽုၺ်ႇလႆႈၵူႈမဵဝ်းမဵဝ်း ၸဵဝ်းၽွမ်ႉၸွမ်းသဵၼ်ႈတၢင်းၵႂႃႇ မိူင်းတႆးမိူင်းၼိူဝ် မိူင်းတႆးမိူင်းၼိူဝ်ၶႃႈၼေႃႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢဝ်မူၼ်ႈဢဝ်ၵျေႃႇႁႂ်ႈဢိတ်းၵွၼ်ႇ တီႈတေၸူပ်းၸၼ်ႉႁဵၼ်း 21 ဝၼ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်တင်းၶေႃႈမုၼ်း ဢၼ်တီႈဝႃႈ ႁူဝ်ၶေႃႈ ႁႃႈၶေႃႈ ၵူႈၸၢတ်ႈပၢၼ် ဢမ်ႇၵႂႃႇၵႆ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်မႃးၽၢၵ်ႇတွၼ်ႈၼႂ်း ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၶႃႈၼေႃႈ။ ၼင်ႇႁိုဝ် ၵူႈတၢင်းႁၵ်ႉႁဝ်းတေလႆႈၵႂႃႇၵႆၼႆ ႁဝ်းတေလႆႈဝူၼ်ႉမႄးလႄႈ ႁဝ်းတေလႆႈဝႄႈၼႂ်းႁႃႈၶေႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ႁူဝ်ၶေႃႈထီႉၼိုင်ႈၶႃႈ လၢတ်ႈလွင်ႈဝၼ်းလင် ၶူၼ်ႉၶႆႈလွင်ႈဝၼ်းလင်သေယဝ်ႉလႄႈ ၶိုၼ်းဢဝ်မႃးဝႃႈႁင်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉၼိုင်ႈၼႆႉၵေႃႈ လူဝ်ႇလႆႈဝႄႈၼႆၶႃႈၼေႃႈ ယႃႇပေႁႂ်ႈမီးၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသွင်ၶႃႈ လႆႈၸႂ်ဢဝ်ပႄႉပုၼ်ႈၵၼ်ၼႆၶႃႈၼေႃႈ။ ဢဝ်ပႄႉပုၼ်ႈၵၼ် ၽႂ်ဢမ်ႇၶႅဝ်ႉယွမ်းၽႂ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁူဝ်ၶေႃႈထီႉသၢမ်ၶႃႈ လၢတ်ႈလွင်ႈငိုၼ်းၶမ်း တီႈဢၼ်ဢမ်ႇထုၵ်ႇလီလၢတ်ႈၼႆၶႃႈၼေႃႈ။ ပေႃးဝႃႈ မၢင်ပွၵ်ႈၼႆႉ မၢင်ပွၵ်ႈမၢင်လႂ် ၵူႈၸၢတ်ႈပၢၼ်ႁဝ်းၼႆႉ ပေႃးဝႃႈႁဝ်းလၢတ်ႈလွင်ႈငိုၼ်းလွင်ႈၶမ်းၼႆ မၢင်ပွၵ်ႈမႃးၼႆ တေၸၢင်ႈႁဵတ်းႁႂ်ႈႁဝ်းၵႆႉၽိတ်းၵၼ် ၵႆႉမေႃးၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈဢၼ်ထုၵ်ႇလၢတ်ႈၵေႃႈ လူဝ်ႇလႆႈလၢတ်ႈ၊ တီႈဢၼ်ဢမ်ႇထုၵ်ႇလၢတ်ႈၵေႃႈ ဢမ်ႇလူဝ်ႇလႆႈလၢတ်ႈ လူဝ်ႇလႆႈဝႄႈၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈ ႁူဝ်ၶေႃႈထီႉသီႇၼႆၶႃႈၼေႃႈ။ ႁူဝ်ၶေႃႈထီႉသီႇၼႆႉ ၸႂ်ႉတေႃးသတေႃႇၵၼ် ၸႂ်ႉတေႃးသၼိူဝ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈသင်ၵေႃႈၵႃႈယဝ်ႉ ၵူၼ်းႁဝ်း မၼ်းၵေႃႈတိုၼ်းမီးတေႃးသယူႇၼႆၶႃႈၼေႃႈ။ တေႃႈၼင်ႇ မႅင်းလႅင်တူဝ်လဵၵ်ႉလဵၵ်ႉဢွၼ်ႇၵူၺ်းၵေႃႈ ယူႇၼႂ်းၼိူဝ်ႉႁဝ်း ပေႃးႁဝ်းၵႂႃႇၸိပ်းသႂ်ႇမၼ်း တဵၵ်းသႂ်ႇမၼ်းၼႆ မၼ်းယင်းမီးတေႃးသ မၼ်းယင်းႁဵတ်းႁႂ်ႈၼိူဝ်ႉႁဝ်းၵႅၼ်ႇ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆ တေႃးသဢမ်ႇဢွၼ်လီ ၽီငရၢႆးၸူမ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် တေႃးသႁဝ်းၼၼ်ႉ တေဢမ်ႇႁဵတ်းႁႂ်ႈၵူႈၸၢတ်ႈပၢၼ်ႁဝ်း ပေႃးလႆႈတႅၵ်ႇယၢႆႈၵၼ်ၼႆ ယႃႇပေၸႂ်ႉတေႃးသတေႃႇၵၼ်ၼႆၶႃႈၼေႃႈ။ မီးၸိူင်ႉႁိုဝ် မီးပၼ်ႁႃဢီႈသင်ၼႆၵေႃႈ ႁႂ်ႈမႄးၵႄႈၶႆ ႁႂ်ႈမႄးဝူၼ်ႉမႄးသေယဝ်ႉလႄႈ မႃးလၢတ်ႈၼႄၵၼ်လီလီ မႃးပိုၵ်ႉသႃၵၼ်လီလီ ယဝ်ႉၵေႃႈ ဢုပ်ႇဢူဝ်းၵၼ်ၵႂႃႇၼႆၶႃႈၼေႃႈ။ ၼင်ႇႁိုဝ် ၵူႈၸၢတ်ႈပၢၼ်ႁဝ်း ပေႃးတေလႆႈယိုၼ်းယၢဝ်း ၵႂႃႇၵႆၵႂႃႇတၢင်းၼႃႈ ႁႂ်ႈပေႃးလႆႈပဵၼ် ႁူဝ်ႁူမ်ႈထဝ်ႈ မေးႁူမ်ႈၵႄႇၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈထီႉသီႇၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉႁႃႈၼႆၶႃႈၼေႃႈ။ ႁူဝ်ၶေႃႈထီႉႁႃႈၼႆႉ လွင်ႈယႂ်ႇၼႃႇၶႃႈၼႃႇ တွၼ်ႈတႃႇၵူႈၸၢတ်ႈပၢၼ်ၼႆၶႃႈၼေႃႈ မၢဝ်ႇမၢဝ်ႇသၢဝ်သၢဝ်ၶဝ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉႁႃႈၼႆႉ ပွႆႇတၢင်းႁၵ်ႉႁႂ်ႈမူဝ်းမွင်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ယႃႇပေပၼ်ႁႂ်ႈတၢင်းႁၵ်ႉႁဝ်းႁႂ်ႈမူဝ်းမွင်ၼႆၶႃႈၼေႃႈ။ မိူဝ်ႈၽွင်းယၢမ်းႁဝ်းတိုၵ်ႉဢုပ်ႇတိုၵ်ႉၵၢဝ်းၵၼ် တိုၵ်ႉတႄႇၸႃႉဢဝ်ၵၼ်မႂ်ႇမႂ်ႇၼႆၶႃႈၼေႃႈ။ ဢၼ်ပိူၼ်ႈဝႃႈ ဢီႈသင်ၵေႃႈ ပႃပွၵ်ႈၸူမ်းၼမ်ႉမႂ်ႇ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ပေႃႈႁိူၼ်းမႄႈႁိူၼ်း တိုၵ်ႉဢဝ်ၵၼ်မႂ်ႇမႂ်ႇယဝ်ႉလႄႈ ႁၵ်ႉၵၼ် ႁွမ်ၵၼ် ပႅင်းၵၼ် ၸိူင်ႉႁိုဝ်ၼႆၵေႃႈ ႁႂ်ႈပဵၼ်ၸိူင်ႉၼၼ်ယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းပဵၼ်ၸိူင်ႉၼႆယူႇတႃႇသေႇ တၢင်းႁၵ်ႉႁဝ်းဢမ်ႇမူဝ်းမွင် တၢင်းႁၵ်ႉႁဝ်းတင်းတိုၵ်ႉဝၢၼ်ၶျိုၼ်ႈၸႂ် တင်းတိုၵ်ႉပဵၼ်သီၶျူမ်းၽူးယူႇတႃႇသေႇၼႆ ဢေႃႈၶႃႈ ၵူႈၸၢတ်ႈပၢၼ်ႁဝ်းၵေႃႈ တိုၼ်းၵႂႃႇၵႆလႄႈ တိုၼ်းပဵၼ်ၽူဝ်ႁူမ်ႈထဝ်ႈမေးႁူမ်ႈၵႄႇ တိုၼ်းတေပဵၼ်တၢင်းႁၵ်ႉၼႃႈႁိူၼ်းဢွၼ်ႇ တိုၼ်းတေမီးလုၵ်ႈမီးလၢၼ် မီးလုၵ်ႈတဵမ်ဝၢၼ်ႈလၢၼ်တဵမ်မိူင်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ပေႃႈမႄႈၵူၼ်းထဝ်ႈၶႃႈၼႃႇ မီးလုၵ်ႈမႃးပေႃးပဵၼ်ႁႃႈႁူၵ်းၵေႃႉယဝ်ႉၼႆ တၢင်းႁၵ်ႉပိူၼ်ႈၵေႃႈ တၢင်းတိုၵ်ႉဝၢၼ် တၢင်းတိုၵ်ႉပဵၼ်တၢင်းႁၵ်ႉသီၶျူမ်းၽူး တၢင်းတိုၵ်ႉဢွၼ်ႇဝၢၼ် ယဝ်ႉၵေႃႈ တၢင်းတိုၵ်ႉဢွၼ်ႇယူၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်တၢင်းႁၵ်ႉႁဝ်းတေပဵၼ်ၸိူင်ႉၼၼ် တေယိုၼ်းယၢဝ်းၶၢဝ်းႁိုင် ပဵၼ်ၽူဝ်ႁူမ်ႈထဝ်ႈမေးႁူမ်ႈၵႄႇ ပဵၼ်တၢင်းႁၵ်ႉၼႃႈႁိူၼ်းဢွၼ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်းၵႂႃႇၸွမ်းၵၼ်ၼႆ ယႃႇပေႁႂ်ႈမီးႁႃႈၶေႃႈၼႆႉၼႆၶႃႈၼေႃႈ။ ဝႄႈလႆႈႁႂ်ႈဝႄႈၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈဝႄႈၵႆၵႆၼႆၶႃႈၼေႃႈ။ ၼင်ႇႁိုဝ်တၢင်းႁၵ်ႉႁဝ်းပေႃးတေလႆႈပဵၼ်လူၵ်ႈသီၶျူမ်းၽူးဝႆႉယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ မႃးထူပ်းထူၼ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းယၢမ်း တီႈႁဝ်းလၢတ်ႈတေႃႇၵၼ် တီႈႁဝ်းဝႃႈႁင်းၵၼ်ၸိူဝ်းၼႆႉၼႆ ယႃႇပေဢဝ်ပိုၼ်းဝၼ်းလင်ၼၼ်ႉသေ မႃးၶူၼ်ႉၶႆႈ ယဝ်ႉၵေႃႈမႃးဝႃႈႁင်းၵၼ်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းမႃးဝႃႈႁင်းၵၼ်ၶိုၼ်းၼႆ ႁဝ်းတေၸၢင်ႈမေႃၽိတ်းၵၼ် ယဝ်ႉၵေႃႈတေၸၢင်ႈမေႃဝႃႈႁင်းၵၼ် တေၸၢင်ႈမေႃတုမ်ႉတိူဝ်ႉတေႃႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ၵႂၢမ်းၵူၼ်းထဝ်ႈမီးဝႆႉဝႃႈ ၶူဝ်းယွၵ်ႇၵေႃႈမႃႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆၶႃႈဝႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် လူဝ်ႇလႆႈဝႄႈၶႃႈၼေႃႈ လူဝ်ႇလႆႈႁၢင်ႇၶႃႈၼႃႇ။ ဢမ်ႇၸႂ်ႈဝႃႈၶႄႈၵူႈၸၢတ်ႈပၢၼ်ၵူၺ်းၶႃႈၼႃႇ ဢမ်ႇဝႃႈပဵၼ်ပီႈၼွင်ႉၵၼ် ဢူၺ်းၵေႃႉၵၼ်ၵေႃႈၵႆႉယဝ်ႉၼႆၶႃႈၼေႃႈ။ လွင်ႈလီလွင်ႈၸႃႉ တိုၼ်းမီးဝႆႉယူႇယဝ်ႉ မိူဝ်ႈဝၼ်းလင်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ယႃႇပေဢဝ်မႃးၶူၼ်ႉယဝ်ႉၼႆၶႃႈၼေႃႈ။ ဝႆႉဝႃႈပဵၼ်တွၼ်ႈသွၼ်ႁဝ်းသေယဝ်ႉၵေႃႈ ၶိုၼ်းမႃးလဵပ်ႈႁဵၼ်းသေယဝ်ႉၵေႃႈ ႁဵတ်းၵႂႃႇလွင်ႈလီ တႃႇမိူဝ်ႈၼႆႉလႄႈမိူဝ်ႈၽုၵ်ႈၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသွင်ၼၼ်ႉၼႆ လႆႈၸႂ်ဢဝ်ပႄႉပုၼ်ႈၵၼ်ၼႆ ဢၼ်ၼႆႉၵေႃႈ ယႃႇပေဢဝ်ပႄႉပုၼ်ႈၼိူဝ်ၵၼ်ၼႆၶႃႈၼေႃႈ။ မီးလွင်ႈသင်ၵေႃႈ ႁႂ်ႈမေႃၸွႆႈထႅမ်ၵၼ် ႁႂ်ႈမေႃလၢတ်ႈၵၼ် ႁႂ်ႈမေႃ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းႁၢပ်ႇဢၼ်လႂ်သေဢမ်ႇဝႃႈၼႆ သင်ၸိူင်ႉဝႃႈႁဝ်းၸွႆႈၵၼ်ဢဝ် ပိူၼ်ႈဝႃႈ ၵႂၢမ်းၵူၼ်းထဝ်ႈဝႃႈ ၸွႆႈၵၼ်ဢဝ် ၸွႆႈၵၼ်ႁၢပ်ႇၸွင်ႇမဝ် ၸွႆႈၵၼ်ဢဝ်ၸွင်ႇယဝ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ယႃႇပေႁႂ်ႈမၼ်းလႆႈဢဝ်ပႄႉပုၼ်ႈၼိူဝ်ၵၼ် ႁႂ်ႈႁဝ်းၵေႃႈ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ၸွႆႈၵၼ်ႁၢပ်ႇ ၸွႆႈၵၼ်ဢဝ်ၼႆၶႃႈၼေႃႈ။ ဢေႃႈၶႃႈ ယႃႇပေၵိူၼ်ႉၵၼ်ၼၼ်ႉၶႃႈၼႃႇၼေႃႈ။ ၼႂ်းလွင်ႈၵၢၼ်လွင်ႈငၢၼ်းသေဢမ်ႇဝႃႈ ၼႂ်းလွင်ႈၼႃႈႁိူၼ်းသေဢမ်ႇဝႃႈ ၵၢပ်ႈပၢၼ်ယၢမ်းလဵဝ်ၼႆႉ ဢမ်ႇၸႂ်ႈၵၢၼ်ၽူႈယိင်း ဢမ်ႇၸႂ်ႈၵၢၼ်ၽူႈၸၢႆး မၼ်းပဵၼ်ၵၢၼ်ၸွႆႈၸွႆႈၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသၢမ်ၼႆၶႃႈၼေႃႈ လၢတ်ႈလွင်ႈငိုၼ်းၶမ်း တီႈဢၼ်ဢမ်ႇထုၵ်ႇလီလၢတ်ႈၼႆ မၢင်ပွၵ်ႈမၢင်လႂ် လွင်ႈငိုၼ်းလွင်ႈၶမ်းၼႆႉၼႆ သူၸႂ်ႉၸၢႆႇၵႂႃႇၵႃႈၼၼ်ႉ ႁဝ်းၸႂ်ႉၸၢႆႇၵႂႃႇၵႃႈၼႆႉၼႆ ႁဝ်းလႆႈၵဵပ်းၵႃႈၼၼ်ႉ သူလႆႈၵဵပ်းၵႃႈၼႆႉၼႆ ဢေႃႈ ပေႃးဝႃႈႁဝ်းမႃးလၢတ်ႈၸိူင်ႉၼႆ လွင်ႈငိုၼ်းလွင်ႈၶမ်း တီႈဢၼ်ဢမ်ႇထုၵ်ႇလီလၢတ်ႈ ႁဝ်းမႃးလၢတ်ႈၼႆ ၵႆႉမေႃၽိတ်းၵၼ် လႄႈၵေႃႈ ၵႆႉမေႃၸၢင်ႈမီးၸႂ်တေႃးသၼိူဝ်ၵၼ်သေယဝ်ႉလႄႈ ပဵၼ်ဢၼ်ၽိတ်းၵၼ်ၵႂႃႇသေယဝ်ႉလႄႈ တၢင်းႁၵ်ႉၵေႃႈဢမ်ႇယိုၼ်းယၢဝ်း ၸၢင်ႈမေႃတႅၵ်ႇယၢႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလူဝ်ႇလႆႈဝႄႈၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသီႇၼႆႉၼႆၶႃႈၼေႃႈ ၸႂ်ႉတေႃးသတေႃႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈလူဝ်ႇလႆႈဝႄႈၶႃႈ ယႃႇပေၸႂ်ႉတေႃးသၼိူဝ်ၵၼ်ၼႆၶႃႈၼေႃႈ။ မီးဢီႈသင်ၵေႃႈလူဝ်ႇလႆႈလၢတ်ႈၼႄၵၼ်ၼႆၶႃႈၼေႃႈ။ ၵေႃႉၼိုင်ႈပဵၼ်ၼမ်ႉ ၵေႃႉၼိုင်ႈၵေႃႈ ပေႃးဝႃႈၵေႃႉၼိုင်ႈပဵၼ်ၾႆး ၵေႃႉၼိုင်ႈလူဝ်ႇလႆႈပဵၼ်ၼမ်ႉ ပေႃးဝႃႈၵေႃႉၼိုင်ႈပဵၼ်ၼမ်ႉသေယဝ်ႉလႄႈ မႃးႁူတ်းမွတ်ႇၵေႃႉဢၼ်ပဵၼ်ၾႆးၼႆ တေလႆႈၵတ်းယဵၼ်ၵႂႃႇၸွမ်းၵၼ်။ သင်ဝႃႈႁဝ်းပဵၼ်ၾႆးတေႃႇၵၼ်ၼႆ ၾႆးတေႃႇၾႆးမၼ်းတေလုၵ်ႉၼႆၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇလုၵ်ႉၼႆ ၵေႃႉၼိုင်ႈၼၼ်ႉမၼ်းပဵၼ်ၾႆးဝႆႉယူႇယဝ်ႉၼႆ ႁဝ်းၵေႃႈလူဝ်ႇလႆႈပဵၼ်ၼမ်ႉၼႆၶႃႈၼေႃႈ။ ပေႃးဝႃႈၵူၼ်းထဝ်ႈၶဝ်သွၼ်ဝႆႉယူႇၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇတၢင်းႁၵ်ႉ ႁူဝ်ၶေႃႈထီႉႁႃႈ ယႃႇပေႁႂ်ႈတၢင်းႁၵ်ႉႁႂ်ႈမူဝ်းမွင် ဢၼ်ဝႃႈၼၼ်ႉၵေႃႈ ဢၼ်ၼႆႉလွင်ႈယႂ်ႇၼႃႇၼႆၶႃႈၼေႃႈ။ တၢင်းႁၵ်ႉႁဝ်းၼႆႉ လူဝ်ႇလႆႈႁဵတ်းႁႂ်ႈမၼ်းဝၢၼ်ၸိုၼ်ႈၸႂ် ႁဵတ်းႁႂ်ႈမၼ်းပဵၼ်လူၵ်ႈသီၶျူမ်းၽူးၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်တၢင်းႁၵ်ႉႁဝ်းပေႃးတေလႆႈယိုၼ်းယၢဝ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ႁူဝ်ၶေႃႈတွၼ်ႈႁဵၼ်း ဝၼ်းထီႉ 21 သုတ်းၸၼ်ႉႁဵၼ်း ၼႂ်းဝၼ်းထီႉ 21 မိူဝ်ႈၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ၶေႃႈမုၼ်းတီႈဢၼ်ၶႃႈယိင်းဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် တႃႇ 21 ဝၼ်းၼႆႉၼႆ လႆႈၶေႃႈလီၶေႃႈဝူၼ်ႉလီလီၸိူင်ႉႁိုဝ် ယဝ်ႉၵေႃႈ လဵပ်ႈႁဵၼ်းမႃးႁွတ်ႈၸွမ်းၵၼ် 21 ဝၼ်းယဝ်ႉ သုတ်းၸၼ်ႉႁဵၼ်းယဝ်ႉၼႆ လႆႈၶေႃႈမုၼ်းၸိူင်ႉႁိုဝ်လီလီ လႆႈဢီႈသင်လၢႆလၢႆၼႆ ယႃႇလိုမ်းမႃးၶွမ်ႇမႅၼ်ႉ ပၼ်တႂ်ႈၶလိပ်ႉၼႆႉၼႆၶႃႈၼေႃႈ။ ယႃႇလိုမ်းမႃးမွၵ်ႇမႃးလၢတ်ႈၼႆၶႃႈ ယိင်းတေလႆႈသိုၼ်ႈၸႂ် ယဝ်ႉၵေႃႈ မီးတၢင်းသိူဝ်းၸႂ် မီးတၢင်းၵျေႃႇၸႂ် တီႈဢၼ်ၶႃႈယိင်းၵႂႃႇလဵပ်ႈႁဵၼ်းမႃးသေယဝ်ႉလႄႈ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ တွၼ်ႈမႂ်ႇသုင်ၵူႈၵေႃႉၼႆၶႃႈၼေႃႈ။ မူၼ်ႈ။